မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸွမ်းၼင်ႇထုင်းၵႂၢမ်းမီးဝႆႉဝႃႈ ၽူႈယိင်းႁၢင်ႈလီပိူဝ်ႈလိၵ်ႈလၢႆး၊ ၽူႈၸၢႆးၵၢတ်ႈငၢၼ်ပိူဝ်ႈႁတ်းႁၢၼ်ၼႆလႄႈ ၸဵမ်မိူဝ်ႈပၢၼ်ပူႇမွၼ်ႇ တႆးႁဝ်းမီးၾိင်ႈထုင်းႁိတ်ႈႁွႆး လၢႆးတႆးလၢႆးတႅၼ်းတႄႇၵႂႃႇ ၸဵမ်ၸိူဝ်းၼႆႉ တေႃႇထိုင်ဝၼ်းမိူဝ်ႈလဵဝ်။ ၵၢပ်ႈဝၢၼ်ႈပၢၼ်မိူင်း လႅၵ်ႈလၢႆႈၶိုၼ်ႈသၢင်ႈၶိုၼ်ႈသုင်မႃးသေတႃႉ ၵူၼ်းၼုမ်ႇၵမ်ႈၽွင်ႈၵေႃႈ တိုၵ်ႉသိုပ်ႇထိင်းသိမ်းၾိင်ႈထုင်းလၢႆးတႆးၸိူဝ်းၼႆႉဝႆႉယူႇ။ လၢႆးၼႆႉ ပၢၼ်ၵူႈပွၵ်ႈပွၵ်ႈၼႆႉၵေႃႈ ႁဝ်းၶႃႈယၢမ်ႈလႆႈယိၼ်းမႃးၶႃႈၼေႃႈ။ ၵူၼ်းထဝ်ႈၶႆႈၼႄႁဝ်းဝႃႈ ပႃးမႃးၸဵမ်မိူဝ်ႈ ၵၢပ်ႈပၢၼ်တႆးႁဝ်းၵူႈပွၵ်ႈပွၵ်ႈၼႆၶႃႈၼေႃႈ။ ပႃးမႃးၸဵမ်မိူဝ်ႈၼၼ်ႉ လွင်ႈၼမ်လွင်ႈမၼ်းၼႆႉၵေႃႈ မိူၼ်ၸိူင်ႉၼင်ႇ ႁႂ်ႈမၼ်းၵိုၵ်းတႆးႁဝ်းၵႂႃႇမိူဝ်းၼႃႈ ယႃႇႁႂ်ႈမၼ်းႁူင်ႈမၼ်းႁၢႆ။ ပေႃးယဝ်ႉၵေႃႈ ၽွၼ်းလီမၼ်းၵေႃႈ မၼ်းတေမီးၶႃႈၼေႃႈ။ မိူၼ်ၸိူင်ႉၼင်ႇ ဢွၵ်ႇဢဵၼ်ႁႅင်း ပေႃးယဝ်ႉၵေႃႈ ၵႅတ်ႇၶႄတူဝ် ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းလႆႈထိင်းသိမ်းၾိင်ႈထုင်းႁဝ်းၼိုင်ႈဢၼ်ၸိူင်ႉၼႆၶႃႈ။ တူဝ်ၶႃႈတႄႉၵေႃႈၼေႃႈ ၵူဝ်ၾိင်ႈထုင်းႁဝ်းႁၢႆ မိူၼ်ၸိူင်ႉၼင်ႇ မၼ်းသိုပ်ႇမႃးပၢၼ်သိုပ်ႇပၢၼ်ယဝ်ႉ ၵူဝ်မၼ်းႁၢႆလႄႈ သိုပ်ႇၽိုၵ်းၽွၼ်ႉလႄႈ သိုပ်ႇလဵပ်ႈႁဵၼ်းၵႂႃႇၸိူင်ႉၼႆ ပိုၼ်ၽႄႈပၼ်ၶိုၼ်း ၸွမ်းၼင်ႇဢၼ်ၶႃႈပွင်ပဵၼ်လႆႈၶႃႈၼၼ်ႉၼေႃႈ။ ၸွမ်းၼင်ႇၾိင်ႈပၢၼ်ပူႇမွၼ်ႇမီးမႃး တႆးႁဝ်းပဵၼ်ၶိူဝ်းၽႄၼမ် ၽႄၵႂႃႇၸွမ်းၼမ်ႉလိၼ်ႁိၼ်ၽႃဢၼ်ယႂ်ႇၵႂၢင်ႈလႄႈ လၢႆးတႆးၵေႃႈမီးလၢႆၸိူဝ်ႉလၢႆပိူင် ၸိုဝ်ႈမၼ်းၵေႃႈတေမီးလၢႆမဵဝ်း တႃႇတေၽိုၵ်းသွၼ်လၢႆးၵေႃႈမီးၶၵ်ႉတွၼ်ႈမၼ်းဝႆႉယူႇၼႆၶႃႈ။ ၸိုဝ်ႈလၢႆးၼႆႉ မၼ်းတေမီးၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ လၢႆးမေႃဢမ် လၢႆးမူၼ်း လၢႆးၼူၵ်ႉယၢင်း ပေႃးယဝ်ႉၵေႃႈ တေမီးယူႇထႅင်ႈ လၢႆးသႅၼ်ႉ လၢႆးၶႅၼ်ႉၼႆၶႃႈၼေႃႈ။ တေမီးယူႇလၢႆလၢႆလၢႆး။ ပေႃးယဝ်ႉၵေႃႈ လၢႆးတိၼ်လၢႆးမိုဝ်းၼႆႉၵေႃႈ တေၶၢႆႉၶၢႆႉၵၼ်ၼႆၶႃႈ တေမိူၼ်မိူၼ်ၵၼ်ၼႆၶႃႈ။ ႁဝ်းၶႃႈ မိူၼ်ၸိူင်ႉၼင်ႇ ပေႃးႁဝ်းတေၽိုၵ်းၶႃႈၼၼ်ႉၼေႃႈ တေလႆႈတၢင်ႇပၼ်ၶူးၼင်ႇ ႁဝ်းၶႃႈတေလႆႈမီးၽူႈၶူးႁဝ်းၶႃႈ ၼပ်ႉယမ်ၶွင်သြႃႇသမႃးႁဝ်းၶႃႈ။ ပေႃးယဝ်ႉၵေႃႈ ႁဝ်းၸင်ႇၶႃႈ ၸင်ႇၵွႆႈမႃး တေတင်ႈၽိုၵ်းၶႃႈၼၼ်ႉၼေႃႈ။ ပေႃးယဝ်ႉၵေႃႈ တူၼ်ၸႂ်ၵေႃႈ တေလႆႈၵႅၼ်ႇၶႅင်၊ ပေႃးဢမ်ႇၵႅၼ်ႇၶႅင်ၼႆၵေႃႈ မၼ်းတေဢမ်ႇပူၼ်ႉလႆႈၶႃႈၼၼ်ႉၼေႃႈ။ ၼႂ်းၶၢဝ်းတၢင်းလၢႆပီၼႆႉ ၼႂ်းမိူင်းတႆး ၵူၼ်းၼုမ်ႇၶဝ် ဢွၼ်ၵၼ်ၶဝ်ႈၸႂ်လဵပ်ႈႁဵၼ်းမႃး လွင်ႈၾိင်ႈထုင်းလၢႆးတႆးသေ ပၢင်သွၼ်တီႈလႂ်ဢမ်ႇဝႃႈ ပေႃးမီးပၢင်ၽိုၵ်းၽွၼ်ႉလၢႆးတႆးၸိုင် ဢမ်ႇၵွမ်ႉၵႃႈၼုမ်ႇၸၢႆးၵူၺ်း ၼုမ်ႇယိင်းၸိူဝ်းမႃးလဵပ်ႈႁဵၼ်းၵေႃႈမီး။ ယၢမ်းလဵဝ် ယွၼ်ႉတၢင်းပဵၼ်ၶူဝ်ႇဝိတ်ႉလႄႈ ဢမ်ႇၸၢင်ႈႁဵတ်းပၢင်သွၼ်လၢႆး ၵူၼ်းၼုမ်ႇၶဝ်တႄႉ မႆႈၸႂ်တႃႇဝၼ်းမိူဝ်းၼႃႈ ၵူဝ်ၾိင်ႈပၢၼ်ပူႇမွၼ်ႇတႆး မွတ်ႇႁၢႆၵႂႃႇၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။